မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈမိူင်းၼႂ်းဢႃႇသီႇယၼ်ႇၼႆၶႃႈ။ တေမီးယူႇလၢႆတွၼ်ႈၶႃႈၼႃႇ။ တေပႃး ၼႂ်းဝၼ်းမိူဝ်ႈၼႆႉ မိူင်းဢႃႇသီႇယၼ်ႇ ပဵၼ်ဝႆႉၸိူင်ႉႁိုဝ် လွင်ႈၶိုၼ်ႈယႂ်ႇမႂ်ႇသုင် ထိုင်တီႈလႂ်ယဝ်ႉၶႃႈ။ ပေႃးယဝ်ႉၵေႃႈ တေပႃးထႅင်ႈ ၼၢင်းယိင်းမိူင်းလႂ် ဢၼ်ႁၢင်ႈလီလိူဝ်သေပိူၼ်ႈ လႄႈၸိူဝ်းၼႆႉၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈမိူင်းပူႇၼၢႆးၼႆၶႃႈ။ ပူႇၼၢႆးၼႆႉၵေႃႈ တေလႆႈဝႃႈပဵၼ်ၼိုင်ႈၼႂ်းမိူင်းဢႃႇသီႇယၼ်ႇ ဝႃႈၸိူင်ႉၼႆၶႃႈဢေႃႈ။ ပဵၼ်မိူင်းတီႈဢၼ်ၶိုၼ်ႈယႂ်ႇမႂ်ႇသုင်မိူင်းၼိုင်ႈၵေႃႈဝႃႈလႆႈၼႆၶႃႈ။ တီႈမိူင်းၶဝ်ၼၼ်ႉ မီးၼမ်ႉမၼ်း ယဝ်ႉၵေႃႈ ၵၢတ်ႉသ် ဝႃႈသင်ဝႃႈ ၸိူဝ်းၼႆႉ ၼမ်တႄႉၼမ်ဝႃႈ တေလႆႈဝႃႈပဵၼ်မိူင်းၼိုင်ႈ တီႈဢၼ်ႁဵတ်းဢွၵ်ႇၼမ်ႉမၼ်းယႂ်ႇ ပဵၼ်မၢႆထီႉသီႇ ၼႂ်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ၶဝ်ၼႆႉၵေႃႈ ဢဝ်ၵုၼ်ႇၵႃႉတၢင်းၶၢႆၼႆႉ ၶဝ်ႈမႃး တေဢဝ်လုၵ်ႉမႃးတီႈမိူင်းသိင်ႇၵပူဝ်ႇ မိူင်းဢင်းၵိတ်ႉ မိူင်းဢမေႇရိၵႃႇ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵုၼ်ႇၵႃႉတၢင်းၶၢႆ တီႈဢၼ်ဢဝ်ၶဝ်ႈမႃးၼႂ်းမိူင်းၼၼ်ႉတႄႉၵေႃႈ တေပဵၼ်ၶိူင်ႈၸၢၵ်ႈ လူတ်ႉၵႃး ဝႃႈသင်ဝႃႈ ၸိူဝ်းၼႆႉ ပႃးၸဵမ်ၶိူင်ႈမိုဝ်း ၵဵဝ်ႇၵပ်းလူၺ်ႈလွင်ႈၾႆးၾႃႉ ပႃးၸဵမ်ၵုၼ်ႇၵႃႉတၢင်းၶၢႆ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉတိုဝ်း ၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈ လႄႈၸိူဝ်းၼႆႉၶႃႈ။ မိူင်းလူင်ၶွင်ပူႇၼၢႆးၼႆႉတႄႉၵေႃႈ မီးၸိုဝ်ႈဝႃႈ ပၼ်ႇတႃႇ သေႇတီႇ ပေႇၵႃႇဝၢၼ်ႇ ႁဵတ်းၸိူင်ႉၼႆ။ ၽႃႇသႃႇဢၼ်ၸႂ်ႉတိုဝ်းတႄႉၵေႃႈ ပဵၼ်ၽႃႇသႃႇမႃႇလေး ပဵၼ်ၽႃႇသႃႇဢၼ်ၸႂ်ႉၼႂ်းၵႃႈႁပ်ႉၵၢၼ်ၶုၼ် ၸိူင်ႉၼႆၼႆၶႃႈ။ လိူဝ်ၼၼ်ႉၵေႃႈ တေမီးပႃးထႅင်ႈ ၽႃႇသႃႇဢင်းၵိတ်ႉ လႄႈ ၽႃႇသႃႇၶႄႇၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉတႄႉၵေႃႈ ဢၼ်ယူႇသဝ်းၼႆႉၶႃႈၼႃႇ တေမီးမႃႇလေး 66% ၶႃႈ၊ ၶႄႇ 11% ယဝ်ႉၵေႃႈ တၢင်ႇၸိူဝ်းထႅင်ႈ 23%။ သႃႇသၼႃႇတီႈၵိူဝ်းယမ်ၶႃႈ 67% ၼႆႉ ၵိူဝ်းယမ်သႃႇသၼႃႇဢိတ်ႉသလၢမ်၊ 13% ၼႆႉ ၵိူဝ်းယမ်သႃႇသၼႃႇပုတ်ႉထ၊ 10% ၼႆႉ ၵိူဝ်းယမ်သႃႇသၼႃႇၶရိတ်ႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၵမ်ႇပူးၶျႃးၼႆၶႃႈဢေႃႈ။ ၵမ်ႇပူးၶျႃးၼႆႉၵေႃႈ ပဵၼ်ၼိုင်ႈၼႂ်းဢႃႇသီႇယၼ်ႇ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼႃႇ။ တေလႆႈဝႃႈပဵၼ်မိူင်းတီႈဢၼ်ပဵၼ်ပၢင်တိုၵ်းမႃး ၶၢဝ်းယၢမ်းၶၢဝ်းႁိုင်ၵေႃႈ ဝႃႈလႆႈၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ပၢင်တိုၵ်းတီႈၵမ်ႇပူးၶျႃးၼႆႉၵေႃႈ ၵိုတ်းၵႂႃႇယဝ်ႉၶႃႈၼႃႇ မိူဝ်ႈပီ 2534 ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၵမ်ႇပူးၶျႃးၼႆႉၵေႃႈ ၶတ်းၸႂ်ပူၵ်းပွင်ဝၢၼ်ႈမိူင်းမႃး ၶိုၵ်ႉၶိုၵ်ႉယၢႆႉယၢႆႉ ႁဵတ်းၸိူင်ႉၼႆၶႃႈ။ တေႃႇပေႃးႁွတ်ႈထိုင်မိူဝ်ႈလဵဝ်ၵေႃႈ တေလႆႈဝႃႈ တိူဝ်းၶိုၼ်ႈယႂ်ႇမႂ်ႇသုင်မႃး ၸိူင်ႉၼႆၶႃႈၼေႃႈ။ ဢၼ်ၵမ်ႇပူးၶျႃးၶဝ် ပူၵ်းပွင်တႄႉၵေႃႈ ဢမ်ႇဝႃႈတေပဵၼ်ၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈ ၵၢၼ်ဢႅဝ်ႇၵၢၼ်လႄႇ ယဝ်ႉၵေႃႈ မီးပႃးလွင်ႈႁူၺ်းသူၼ်း ႁႂ်ႈၵူၼ်းတၢင်ႇဝၢၼ်ႈတၢင်ႇမိူင်း ဝႃႈသင်ဝႃႈ ၸိူဝ်းၼႆႉၶႃႈၼေႃႈ မႃးလူင်းတိုၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၼင်ႇႁိုဝ်ဝၢၼ်ႈမိူင်း ဝႃႈသင်ဝႃႈ ၸိူဝ်းၼႆႉ ပေႃးတေၶိုၼ်ႈယႂ်ႇမႂ်ႇသုင် ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ မီးလွင်ႈပူၵ်းပွင်ဝႃႈႁင် ႁဵတ်းၸိူင်ႉၼႆမႃး။ ထိုင်မႃးၼႂ်းဝၼ်းမိူဝ်ႈၼႆႉၼႆႉၵေႃႈ တေႁၼ်လႆႈဝႃႈ တီႈၵမ်ႇပူးၶျႃးၼႆႉၵေႃႈ မီးၵူၼ်းၵႂႃႇလႄႇၵႂႃႇဢႅဝ်ႇ ႁဵတ်းၸိူင်ႉၼႆၶႃႈၼႃႇၼေႃႈ။ ၶဝ်ၼႆႉၵေႃႈ ပူၵ်းပွင်ပႃးၼႂ်းတွၼ်ႈၶွင်ၵၢၼ်လႄႇၵၢၼ်ဢႅဝ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ လၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ပၢင်တိုၵ်းဢၼ်တႄႇၵိုတ်းမႃးၼႆႉ မီးၶၢဝ်းတၢင်းလၢႆပီယဝ်ႉၼႆၵေႃႈ တေမီးယူႇၶၢဝ်းတၢင်းမွၵ်ႈ 34 ပီ ဝႃႈၸိူင်ႉၼႆၶႃႈဢေႃႈ။ ပွင်ႇဝႃႈ ၶၢဝ်းတၢင်း 30 ပီပၢႆမႃးၼႆႉ ၵမ်ႇပူးၶျႃးၶဝ်ၼႆႉၵေႃႈ ဢမ်ႇပဵၼ်ပၢင်တိုၵ်းၼႂ်းမိူင်း ဢမ်ႇပဵၼ်ပၢင်တိုၵ်းၵၼ် ႁဵတ်းၼႆၼႃႇၼေႃႈ။ မိူင်းလူင်ၶဝ်ၼႆႉတႄႉၵေႃႈ ပဵၼ်ၽၼွမ်းပဵၼ်းၶႃႈ။ ၽႃႇသႃႇၵႂၢမ်းလၢတ်ႈဢၼ်ၸႂ်ႉတႄႉၵေႃႈ ပဵၼ်ၽႃႇသႃႇၶမဵၼ် ပဵၼ်ၽႃႇသႃႇဢၼ်ၸႂ်ႉၼႂ်းၶႃႈႁပ်ႉၵၢၼ် ၶုၼ်လူင်ပွင်ၸိုင်ႈၶႃႈ။ လိူဝ်သေၼၼ်ႉၵေႃႈ ပဵၼ်ၽႃႇသႃႇဢင်းၵိတ်ႉ ၽႃႇသႃႇၾရင်ႇသဵတ်ႈ ဝႅတ်ႉၼၢမ်း လႄႈ တၢင်းၶႄႇ ၸိူဝ်းၼႆႉၶႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉတႄႉၵေႃႈ တေပဵၼ် ၶဝ်တႅမ်ႈဝႆႉၶႃႈၼေႃႈ ၶမဵၼ်ၼႆႉ 94% ၶႃႈ။ ယဝ်ႉၵေႃႈ တေမီးၶႄႇ 4% တၢင်ႇၸိူဝ်းထႅင်ႈ 2% ၸိူင်ႉၼႆၶႃႈဢေႃႈ။ သႃႇသၼႃႇတီႈၵိူဝ်းယမ်တႄႉၵေႃႈ ပုတ်ႉထသႃႇသၼႃႇၼႆႉ ၵမ်ႈၼမ်ပဵၼ်သႃႇသၼႃႇပုတ်ႉထၼၼ်ႉယဝ်ႉၼႆၶႃႈ။ လုၵ်ႉတီႈမိူင်းၵမ်ႇပူးၶျႃးယဝ်ႉ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း လွင်ႈမိူင်းဢိၼ်းတူဝ်းၶႃႈ ဢိၼ်းတူဝ်းၼီးသျႃးၼႆၼေႃႈ။ ဢိၼ်းတူဝ်းၼီးသျႃးၼႆႉ ပဵၼ်မိူင်းတီႈဢၼ်မီးဝႆႉၵုၼ်တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ပဵၼ်မိူင်းတီႈမီးၶူဝ်းႁႄႈၶူဝ်းတိုၼ်း သၽႃႇဝ ၼမ်မိူၼ်ၵၼ်ၼႆၶႃႈ။ ၵူၼ်းမိူင်းတီႈဢိၼ်းတူဝ်းၼႆႉ ၶဝ်ၼႆႉၵေႃႈ တေႁဵတ်းသၢင်ႈ ၵဵဝ်ႇၵပ်းပႃးလွင်ႈႁူင်းၵၢၼ်ႁူင်းငၢၼ်း ဝႃႈၵၢၼ်ၽုၵ်ႇသွမ်ႈ မိူင်ႁႄႈႁၢင်ႈၸိူဝ်းၼႆႉၵေႃႈ မီးၼႆၶႃႈဢေႃႈ။ ၵေႃႈ ၼမ်ႉမၼ်းၵေႃႈမီးမိူၼ်ၵၼ် ၼမ်ႉမၼ်းဝႃႈ ၵၢတ်ႉသ် ဝႃႈ ထၢၼ်ႇႁိၼ် ယဝ်ႉၵေႃႈ တွင်း ႁႄႈ လႄႈ ၸိူဝ်းၼႆႉၵေႃႈ မီးၼမ်မိူၼ်ၵၼ်ၼႆၶႃႈ။ မိူင်းလူင်ၶွင်ဢိၼ်းတူဝ်းၼႆႉတႄႉၵေႃႈ ပဵၼ်ၸႃႇၵႃႇတႃႇၶႃႈ။ ၽႃႇသႃႇၵႂၢမ်းလၢတ်ႈတီႈၸႂ်ႉတႄႉၵေႃႈ ပဵၼ်ၽႃႇသႃႇဢိၼ်းတူဝ်းၼီးသျႃး ၼႆယဝ်ႉၼႆၶႃႈ။ ၽႃႇသႃႇၼႂ်းလူင်ပွင်ၸိုင်ႈ ဢၼ်ပိူၼ်ႈၸႂ်ႉတိုဝ်းၵေႃႈ ပဵၼ်ၽႃႇသႃႇဢိၼ်းတူဝ်းၼီးသျႃးၶႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ တေလႆႈဝႃႈ မီးၼမ်ၼႃႇၶႃႈၼႃႇ။ မၼ်းတေမီးၸၢဝ်းၶိူဝ်းပိုၼ်ႉမိူင်း မီးယူႇလၢႆမူႇလၢႆၸုမ်းၼႆၶႃႈ။ မီးၽႃႇသႃႇၼႆႉ ၼမ်ထိုင် 583 ၽႃႇသႃႇၶႃႈ။ ပေႃးယဝ်ႉၵေႃႈ ႁူဝ်ပၢၵ်ႇလႂ် 61 ၼႆႉ ယူႇၸွမ်းၵေႃႉၸွမ်းၵုၼ်ၶႃႈ။ မၼ်းတေမီးၵေႃႉၵုၼ်ၼမ်ၼႃႇၶႃႈၼေႃႈ တီႈဢိၼ်းတူဝ်းၼႆႉၶႃႈၼႃႇ။ မိူၼ်ၼင်ႇတီႈၵုၼ်ၶျဝႃးၼႆႉၼၼ်ႉၵေႃႈ မီးၵူၼ်းယူႇသဝ်းၼမ်တႄႉတႄႉ မိူၼ်ၵၼ်ၸိူင်ႉၼႆၶႃႈ။ သႃႇသၼႃႇတီႈၵိူဝ်းယမ်တႄႉၵေႃႈ 87% ၼႆႉပဵၼ်ဢိတ်ႉသလၢမ်ၼႆၶႃႈ။ 10% ၼႆႉတႄႉၵေႃႈပဵၼ်ၶရိတ်ႉ ၸိူင်ႉၼႆၶႃႈ။ ဢေႃႈ လိူဝ်ၼၼ်ႉၵေႃႈ တေမီးထႅင်ႈတၢင်ႇၸိူဝ်းၼႆၶႃႈ။ လုၵ်ႉတီႈဢိၼ်းတူဝ်းႁေၵေႃႈ ၵမ်းၼႆႉႁဝ်းၶႃႈသမ်ႉတေဢွၼ်ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်း မိူင်းလၢဝ်းၼႆၶႃႈ။ မိူင်းလၢဝ်းၼႆႉၵေႃႈ တေလႆႈဝႃႈ မိူဝ်ႈလဵဝ်ၼႆႉၵေႃႈ ၶတ်းၸႂ်ပူၵ်းပွင်ဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်မႃးၶႃႈၼေႃႈ။ ဢေႃႈ ႁဝ်းၶႃႈမႃး မိူင်းလူင်ၶွင်လၢဝ်းၼႆႉတႄႉၵေႃႈ ပဵၼ်ဝဵင်းၸၼ်ၼၼ်ႉၶႃႈၼႃႇၼေႃႈ။ ဝဵင်းၸၼ်ၼႆႉၶႃႈ ၽႃႇသႃႇၵႂၢမ်းလၢတ်ႈတႄႉၵေႃႈ ပဵၼ်ၽႃႇသႃႇလၢဝ်း။ ၽႃႇသႃႇလၢဝ်း ပဵၼ်ၽႃႇသႃႇဢၼ်ၸႂ်ႉတိုဝ်းၼႂ်း ၶႁၢပ်ႇၵၢၼ်ၶုၼ်လူင်ပွင်ၸိုင်ႈၼႆႉ ၸိူင်ႉၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ လၢဝ်းၼႆႉ တေမီးပီႈၼွင်ႉလၢဝ်း 68% ၶႃႈ။ ယဝ်ႉၵေႃႈ တေမီးထႅင်ႈ လၢဝ်းထိူင်းၼႆႉ လၢဝ်းထိူင်းၼႆႉ ပေႃးဢွၵ်ႇသဵင်ၽိတ်းၵေႃႈ ၶႂၢင်းပၼ်ဢိတ်းၶႃႈ။ ဢၼ်ၼႆႉ 22%၊ လၢဝ်းသုင် 9%၊ ႁူမ်ႈယဝ်ႉၵေႃႈ တေမီးယူႇမွၵ်ႈ 68၊ ႁူမ်ႈတင်းသဵင်ႈတင်းမူတ်းၵေႃႈ တေမီးယူႇ 68။ ဢူဝ်ႈ ၸၢဝ်းၶိူဝ်းၼႆႉ မီးယူႇ 68 ၼႆၶႃႈၼေႃႈ။ လွင်ႈၼႆႉၶႃႈ တွၼ်ႈယမ်ႁူႉမႃးႁေ ပွၵ်ႈၶႃႈၼေႃႈ။ ဢၵျွင်းဝႃႈ လၢဝ်းၵေႃႈ မၼ်းမီးလၢဝ်းလၢႆမဵဝ်းၼႆၶႃႈၼႃႇ။ ယဝ်ႉၵေႃႈ မီးၸၢဝ်းၶိူဝ်း ထႅင်ႈတင်းၼမ် ၸိူင်ႉၼႆၶႃႈ။ ဢေႃႈ သႃႇသၼႃႇတီႈၵိူဝ်းယမ် 70%၊ 75% ၼႆႉ ပဵၼ်သႃႇသၼႃႇပုတ်ႉထ၊ 16% ၼႆႉ ႁၢမ်ႈၼပ်ႉထိုဝ်ၽီၼႆၶႃႈ။ လုၵ်ႉတီႈမိူင်းလၢဝ်းႁေ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈမႃးလေးသျႃးၶႃႈ။ မိူင်းမႃးလေးသျႃး မႃးလေးသျႃးၼႆႉၵေႃႈ ပဵၼ်မိူင်းတီႈဢၼ်မီးမိူင်ႁႄႈၼမ်မိူၼ်ၵၼ်၊ ပေႃးယဝ်ႉၵေႃႈ သူင်ႇဢွၵ်ႇ ၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉမႃးတီႈၵၢၼ်ၽုၵ်ႇသွမ်ႈ ၼမ်ၼႃႇ မိူၼ်ၸိူင်ႉၼင်ႇဝႃႈ ပၢမ်းၶႃႈၼေႃႈ၊ ၼမ်ႉမၼ်းပၢမ်းဝႃႈ ယၢင်ရႃႇပႃႇဝႃႈ မႆႉဝႃႈ ဝႃႈႁဝ်းဝႃႈႁဵတ်းၼႆၼေႃႈ၊ ၶဝ်ၼႆႉၵေႃႈ လႆႈလၢႆးလႆႈၶဝ်ႈမိူင်း လူၺ်ႈၵၢၼ်သူင်ႇဢွၵ်ႇ ၸိူဝ်းၼႆႉၵေႃႈ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈ။ မိူင်းလူင်ၼႆႉတႄႉၵေႃႈ ပဵၼ်ၵူႇလႃႇလမ်ႇပူဝ်ႇ၊ ၽႃႇသႃႇၵႂၢမ်းလၢတ်ႈတီႈၸႂ်ႉတႄႉၵေႃႈ ပဵၼ်ၽႃႇသႃႇမႃးလေး ပဵၼ်ၽႃႇသႃႇဢၼ်ၸႂ်ႉၼႂ်းၶႁၢပ်ႇၵၢၼ်ၶုၼ်ၼႆၶႃႈ။ လိူဝ်သေၼၼ်ႉၵေႃႈ တေၸႂ်ႉတိုဝ်းပႃး ၽႃႇသႃႇဢင်းၵိတ်ႉ လႄႈ ၽႃႇသႃႇၶႄႇၶႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉတႄႉၵေႃႈ တေမီး ၵူၼ်းမႃးလေး 40%၊ ၶႄႇ 33%၊ ဢိၼ်းတီးယႃး 10%၊ ၸၢဝ်းၶိူဝ်းပိုၼ်ႉမိူင်း ဢၼ်မီးဝႆႉယူႇၼိူဝ်ၵေႃႇပေႃးၼီးယဝ်းၼႆႉ 10% ၼႆၶႃႈ။ သႃႇသၼႃႇတီႈၵိူဝ်းယမ် ဢိတ်ႉသလၢမ် 60%၊ သႃႇသၼႃႇပုတ်ႉထ 19%၊ ၶရိတ်ႉ 11%၊ လိူဝ်ၼၼ်ႉၵေႃႈ တၢင်ႇၸိူဝ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း မိူင်းႁူမ်ႈတုမ်မျၢၼ်ႇမႃႇၶႃႈ။ မႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလွင်ႈမိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ။ မိူင်းႁူမ်ႈတုမ်မျၢၼ်ႇမႃႇၼႆႉၼႆၶႃႈၼေႃႈ ၼႃႈၵၢၼ်တၢင်းငၢၼ်းၶွင်ၵူၼ်းဝၢၼ်ႈၵူၼ်းမိူင်းၼႆႉတႄႉၵေႃႈ ၵမ်ႈပႃႈၼမ်လႄႈ ဢထိၵမၼ်းၼႆႉ တေပဵၼ်ၵၢၼ်ၽုၵ်ႇသွမ်ႈ မိူၼ်ၸိူင်ႉၼင်ႇဝႃႈ ၽုၵ်ႇၶဝ်ႈၶႃႈၼေႃႈ ၶဝ်ႈဝႃႈ ၶဝ်ႈၸဝ်ႈ ဢွႆႈ ႁႅဝ်ၵေႃႈ မွၵ်ႇမၢၵ်ႇႁၢၵ်ႈႁူဝ် ဝႃႈႁၢင်ႈဝႃႈၸိူဝ်းၼႆႉ တင်းၼမ်တင်းလၢႆ။ လိူဝ်သေၼၼ်ႉၵေႃႈ မီးလွင်ႈႁဵတ်းမိူင်ႁႄႈ ႁဵတ်းပႃႇမႆႉ မိူၼ်ၸိူင်ႉဝႃႈ ၵဵဝ်ႇၵပ်းလွင်ႈၵၢၼ်မႆႉ ဝႃႈႁၢင်ႈဝႃႈ ႁဵတ်းၵၢၼ်မႆႉ ၵၢၼ်ႁၢင်ႈႁဵတ်းၼႆၼေႃႈ ႁူင်းၵၢၼ်ႁူင်းငၢၼ်းႁဵတ်းၼႆၶႃႈဢေႃႈ။ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၵေႃႈ ပဵၼ်မိူင်းတီႈဢၼ်တိုၵ်ႉၶတ်းၸႂ်ပူၵ်းပွင်ယူႇၼႃႇ သေလႄႈ ပေႃးဝႃႈမႃးတူၺ်းၼႆ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ လၢႆးလႆႈၼႆႉ တေလႆႈဝႃႈယင်းတိုၵ်ႉ တေလႆႈဝႃႈတႅမ်ႇယူႇ လႆႈၵႃႈၸၢင်ႈဢေႇဝႆႉယူႇ ႁဵတ်းၸိူင်ႉၼႆၼႆၶႃႈဢေႃႈ။ မိူင်းလူင်ၼႆႉတႄႉၵေႃႈ ပဵၼ်ၼေႇပျီႇတေႃႇၼႆၶႃႈ။ ၽႃႇသႃႇၵႂၢမ်းလၢတ်ႈဢၼ်ၸႂ်ႉတိုဝ်းၼႂ်းလူင်ပွင်ၸိုင်ႈတႄႉၵေႃႈ ပဵၼ်ၽႃႇသႃႇမၢၼ်ႈၶႃႈ။ ၵူၼ်းဝၢၼ်ႈၵူၼ်းမိူင်းဢၼ်ယူႇသၢင်ႈသဝ်းၼႆႉၶႃႈၼႃႇ ၶဝ်တႅမ်ႈဝႆႉၶႃႈၼေႃႈ ၵေႃႈမီးၸၢဝ်းၶိူဝ်းယူႇ 135 ၸၢဝ်းၶိူဝ်း ပေႃးယဝ်ႉၵေႃႈ မီးပႅတ်ႇၸိူဝ်ႉသၢႆယႂ်ႇယႂ်ႇ ႁဵတ်းၼႆဝႃႈၼႃႇ။ ဢေႃႈ မၢၼ်ႈၼႆႉ 68%၊ တႆး 8%၊ ယၢင်း 7%၊ ရၶႅင်ႇ 4%၊ ၶႄႇ 3%၊ မွၼ်း 2%၊ ဢိၼ်းတီးယႃး 2% ၼႆၶႃႈ။ သႃႇသၼႃႇတီႈၵိူဝ်းယမ်ၶႃႈၼေႃႈ 90% ၼႆႉ ၼပ်ႉထိုဝ်သႃႇသၼႃႇပုတ်ႉထၶႃႈ၊ 5% ၼႆႉ သႃႇသၼႃႇၶရိတ်ႉ၊ 3.8 ၼႆႉ ပဵၼ်ဢိတ်ႉသလၢမ်ၼႆၶႃႈဢေႃႈ။ ၶႃႈ ၵမ်းၼႆႉ ႁဝ်းၶႃႈၼႆႉၵေႃႈ မႃးထွမ်ႇတူၺ်းထႅင်ႈ မိူင်းၾလိပ်ႉပိၼ်းၶႃႈၼေႃႈ။ သဵင်မၼ်းၵေႃႈ တေဢွၵ်ႇပိူင်ႈၵၼ်ဢိတ်းၼိုင်ႈၶႃႈၼေႃႈ။ မၢင်ၵေႃႉတေဝႃႈ ၾလိပ်ႉပိၼ်းၼႆ ၾလိပ်ႉပိၼ်းၼႆၼေႃႈ။ ႁဝ်းၶႃႈမႃးတူၺ်းၶႃႈ ၾလိပ်ႉပိၼ်းၼႆႉၵေႃႈ ပဵၼ်မိူင်းၼိုင်ႈ တီႈယူႇၼႂ်းဢႃႇသီႇယၼ်ႇၶႃႈ။ ၶဝ်ၼႆႉၵေႃႈ ႁူပ်ႉထူပ်းၺႃးပၼ်ႁႃ ၵဵဝ်ႇၵပ်းလူၺ်ႈလွင်ႈယၢပ်ႇ လွင်ႈၵွတ်ႇ လွင်ႈၽၢၼ် ၸိူဝ်းၼႆႉၵေႃႈမိူၼ်ၵၼ်။ ယဝ်ႉၵေႃႈ ပၼ်ႁႃၼႆႉၵေႃႈ မီးမႃးၶၢဝ်းယၢဝ်းလႄႈၶၢဝ်းႁိုင် ယဝ်ႉၵေႃႈ မီးၵၢၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ႁႃလၢႆးတၢင်း ယဝ်ႉၵေႃႈ ၵႄႈလိတ်ႈယူႇ ႁဵတ်းၸိူင်ႉၼႆၶႃႈၼႃႇ။ လိူဝ်သေၼၼ်ႉၼႆႉၵေႃႈ ယင်းႁူပ်ႉထူပ်းၺႃးပၼ်ႁႃ ၼမ်ႉမၼ်းၵႃး ၼမ်ႉမၼ်းပႅင်း ဝႃႈသင်ဝႃႈၸိူင်ႉၼႆ ထႅင်ႈလူးၵွၼ်ႇၶႃႈ။ ၾလိပ်ႉပိၼ်းၼႆႉ ၶဝ်ၼႆႉၵေႃႈ မီးၵုၼ်ႇၵႃႉတၢင်းၶၢႆ တီႈဢၼ်ဢဝ်ၶဝ်ႈမိူင်းၼႆႉၶႃႈၼႃႇ မိူၼ်ၸိူင်ႉၼင်ႇ ၵႃႉသၽႃႇဝဝႃႈ ၼမ်ႉမၼ်း လဵၵ်း ယဝ်ႉၵေႃႈ ၶိူင်ႈၸၢၵ်ႈ ဢၼ်ဢဝ်မႃးႁဵတ်းၵႃး လူတ်ႉ လူတ်ႉၵႃး ဝႃႈႁင်ဝႃႈ ႁဵတ်းၼႆၼႆၶႃႈ။ မိူင်းလူင်ၶဝ်ၼႆႉတႄႉၵေႃႈ ပဵၼ်မၼီးလႃးၶႃႈ။ ၽႃႇသႃႇၵႂၢမ်းလၢတ်ႈ တီႈဢၼ်ၸႂ်ႉၼႆႉတႄႉၵေႃႈ တေပဵၼ်ၽႃႇသႃႇၾလိပ်ႉပိၼူဝ်ႇ ၾလိပ်ႉပိၼူဝ်ႇ ယဝ်ႉၵေႃႈ ၽႃႇသႃႇဢင်းၵိတ်ႉၶႃႈ။ လိူဝ်သေၼၼ်ႉၵေႃႈ တေမီးပႃး ၽႃႇသႃႇသပဵၼ်ႇ ၽႃႇသႃႇၶႄႇ ၽႃႇသႃႇၶႄႇႁေ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵေႃႈတေၸႂ်ႉတိုဝ်းယူႇလၢႆၽႃႇသႃႇၶႃႈၼႃႇ။ လိူဝ်သေၼၼ်ႉၵေႃႈ တေမီးထႅင်ႈ ၽႃႇသႃႇၸၢဝ်းၶိူဝ်းၼႂ်းပိုၼ်ႉတီႈ ဝႃႈႁင်ဝႃႈၸိူင်ႉၼႆ ပႃးထႅင်ႈၶႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းၼႆႉၵေႃႈ တေပဵၼ်ၸၢဝ်းမႃႇလေး 40%၊ ၶႄႇ 33%၊ ဢိၼ်းတီးယႃး 10%၊ ၸၢဝ်းၶိူဝ်းပိုၼ်ႉမိူင်း ၼိူဝ်ၵုၼ် ပေႃႇၼီႇဢူဝ်ႇ 10% ၶႃႈ။ သႃႇသၼႃႇတီႈၵိူဝ်းယမ်ၶႃႈၼေႃႈ သႃႇသၼႃႇၶရိတ်ႉၼႆႉ 83% ၶႃႈ။ ယဝ်ႉၵေႃႈ ဢိတ်ႉသလၢမ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ လုၵ်ႉတီႈၼႆႈသေ ႁဝ်းၶႃႈမႃးလဵပ်ႈႁဵၼ်းတူၺ်း သိင်ႇၵပူဝ်ႇၶႃႈ။ မႃးလဵပ်ႈႁဵၼ်းတူၺ်းလွင်ႈမိူင်းသိင်ႇၵပူဝ်ႇၶႃႈၼေႃႈ။ သိင်ႇၵပူဝ်ႇၼႆႉၵေႃႈ တေလႆႈဝႃႈပဵၼ်မိူင်းၼႂ်းဢႃႇသီႇယၼ်ႇ တီႈဢၼ်ႁူပ်ႉထူပ်းလွင်ႈဢွင်ႇမၢၼ်တႄႉတႄႉဝႃႈဝႃႈၼႆၶႃႈၼႃႇ။ ဢမ်ႇဝႃႈတေပဵၼ်လွင်ႈၵႃႉလွင်ႈၶၢႆ လွင်ႈၶိုၼ်ႈယႂ်ႇမႂ်ႇသုင် ၵူႈသမ်ႇသႅၼ်းပိူင် ပႃးၸဵမ်လၢႆးလႆႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ တေလႆႈဝႃႈ ဢလူဝ်ႇ သုင်တႄႉသုင်ဝႃႈၼႆၶႃႈၼႃႇ။ သုင်ပဵင်းၵူၼ်းဢၼ်ယူႇတၢင်းၵုၼ်ယူးရူပ်ႉလူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ သိင်ႇၵပူဝ်ႇၼႆႉ မိူင်းလူင်ၵေႃႈပဵၼ်သိင်ႇၵပူဝ်ႇၼၼ်ႉယဝ်ႉၶႃႈ။ ၽႃႇသႃႇၵႂၢမ်းလၢတ်ႈတီႈၸႂ်ႉၵေႃႈ တေပဵၼ်ၽႃႇသႃႇမႃႇလေး ပဵၼ်ၽႃႇသႃႇၼႂ်းၶၢပ်ႈၵၢၼ်ၶုၼ်ၶႃႈ။ လိူဝ်သေၼၼ်ႉၵေႃႈ ပဵၼ်ၽႃႇသႃႇၶႄႇ ၽႃႇသႃႇၶႄႇ ၸိူင်ႉၼႆၶႃႈၼႃႇ။ ၵေႃႈတေလႆႈဝႃႈ ၶဝ်ၼႆႉၵေႃႈ ပၼ်ႁႅင်းဢီးႁႂ်ႈလၢတ်ႈသွင်ၽႃႇသႃႇၶႃႈၼေႃႈ၊ ၽႃႇသႃႇၶႄႇၵၢင် ယဝ်ႉၵေႃႈ ၽႃႇသႃႇဢင်းၵိတ်ႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းတီႈသိင်ႇၵပူဝ်ႇၼႆႉၶႃႈၼႃႇ ၶႄႇ 76.5%၊ မႃႇလေး 13.8%၊ ဢိၼ်းတီးယႃး 8.1% ၼႆၶႃႈ။ သႃႇသၼႃႇတီႈၼပ်ႉထိုဝ်ၶႃႈၼေႃႈ ပုတ်ႉ သႃႇသၼႃႇပုတ်ႉၼႆႉ 42.5%၊ ဢိတ်ႉသလၢမ်ႇ 14.9၊ ၶရိတ်ႉ 14.5၊ ႁိၼ်ႇတူႇ 4%၊ ယဝ်ႉၵေႃႈ ဢၼ်ဢမ်ႇၼပ်ႉထိုဝ်သႃႇသၼႃႇသင်ၼႆႉ 25% ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ ဝႅတ်ႉၼၢမ်းၶႃႈ။ မိူင်းဝႅတ်ႉၼၢမ်းၼႆႉၼေႃႈ တီႈမိူင်းဝႅတ်ႉၼၢမ်းၼႆႉၵေႃႈ တေလႆႈဝႃႈပဵၼ်မိူင်းတီႈမႃးႁႅင်းၼႃႇၶႃႈၼေႃႈ။ ၵုၼ်ႇၵႃႉတၢင်းၶၢႆ တီႈၶဝ်သူင်ႇဢွၵ်ႇၵေႃႈ ၼမ်တႄႉတႄႉၼႆၶႃႈၼႃႇ။ ဢမ်ႇဝႃႈတေပဵၼ်သိူဝ်ႈၽႃႈၶူဝ်း ၽႃႈဢၼ်တီႈတေႃႇဝႃႈ သိူဝ်ႈၽႃႈဢၼ်ယဵပ်ႉယဝ်ႉ ၸိူဝ်းၼႆႉၶႃႈၼႃႇ ၶဝ်ၼႆႉၵေႃႈသူင်ႇဢွၵ်ႇ လိူဝ်ႁဵတ်းၼၼ်ႉၼႆႉၵေႃႈ ၶဝ်ၼႆႉၵေႃႈၸၢၼ်ဢဝ်ၵူၼ်းလူင်းတိုၼ်း တၢင်ႇဝၢၼ်ႈတၢင်ႇမိူင်း ဝႃႈသင်ဝႃႈၸိူဝ်းၼႆႉ မႃးလူင်းတိုၼ်းတီႈမိူင်းၶဝ်ၼႆႉ တင်းၼမ်တင်းလၢႆ ၵွပ်ႈပိူဝ်ႈဝႃႈ ၶဝ်ၼႆႉၵေႃႈမီးႁႅင်းၵူၼ်းၼမ်ၼႃႇ ၵႃႈၸၢင်ႈၵေႃႈသမ်ႉဢမ်ႇပေႃးၵႃႈၵႃႈႁိုဝ် ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ၵူၼ်းၸၢဝ်းဝႅတ်ႉၼၢမ်းၼႆႉၼႆႉ ၶဝ်ၼႆႉပဵၼ်ၵူၼ်းၵႆႉၼႃႇၼႆဝႃႈၼႃႇ။ ပီႈၼွင်ႉၶႃႈ ဢၵျၢင်ႉၶဝ်ၼႆႉၵေႃႈ ပဵၼ်ၵူၼ်းတီႈၵႆႉၼႃႇၼႆၶႃႈ။ ဢေႃႈ မိူင်းလူင်တႄႉၵေႃႈပဵၼ်ႁႃႇၼွႆႇ မိူင်းလူင်ၼႆႉ ၶဝ်တႅမ်ႈဝႆႉဝႃႈပဵၼ်ႁႃႇၼွႆႇၶႃႈဝႃႈ။ ၽႃႇသႃႇၵႂၢမ်းလၢတ်ႈတီႈၸႂ်ႉတႄႉၵေႃႈ ၽႃႇသႃႇဝႅတ်ႉၼၢမ်းၶႃႈ။ ၵူၼ်းဝၢၼ်ႈၵူၼ်းမိူင်းဢၼ်ယူႇသၢင်ႈသဝ်းၵေႃႈ ပဵၼ်ၸၢဝ်းဝႅတ်ႉၼႃႇ 80% ၶႃႈ၊ ၶမဵၼ် 10% ၼႆၶႃႈ။ ၼပ်ႉထိုဝ်သႃႇသၼႃႇပုတ်ႉထၼႆႉ 70%၊ ၶရိတ်ႉ 15% ၶႃႈ။ ဢေႃႈၶႃႈ လုၵ်ႉတီႈဝႅတ်ႉၼၢမ်းသေၼေႃႈ ၵမ်းၼႆႉႁဝ်းၶႃႈၼႆႉၵေႃႈ မႃးလဵပ်ႈႁဵၼ်းတူၺ်း မိူင်းထႆးၼႆႉၶႃႈဢေႃႈ။ မိူင်းထႆးၼႆႉၵေႃႈ မီးၵုၼ်ႇၵႃႉတၢင်းၶၢႆ တီႈဢၼ်သူင်ႇဢွၵ်ႇၼွၵ်ႈမိူင်းၼႆႉ တင်းၼမ်ၼႆၶႃႈၼႃႇ။ ဢမ်ႇဝႃႈတေပဵၼ်ၶွမ်ႇပိဝ်ႇတိူဝ်ႇ ၶိူင်ႈၸႂ်ႉၶူဝ်းတိုဝ်း ၶိူင်ႈၸၢၵ်ႈဢၼ်ဢဝ်မႃးၸႂ်ႉတိုဝ်း ၶိူင်ႈဢဝ်မႃးႁဵတ်းပဵၼ်ၶိူင်ႈၸၢၵ်ႈလႄႈ ၸိူဝ်းၼႆႉၶႃႈၼေႃႈ။ ပႃးၸဵမ် ဢၼ်ၵဵဝ်ႇၵပ်းလွင်ႈၾႆးၾႃႉ ယၢင်ရႃႇပႃႇ ယဝ်ႉၵေႃႈသႅင် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပႃးၸဵမ် ၶိူင်ႈၸႂ်ႉၶူဝ်းတိုဝ်း ဢၼ်ႁဵတ်းလွင်ႈဢွမ်လူမ်း ရေႇတီႇယူဝ်ႇ ထီႇဝီႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈၼႃႇ။ ၶိူင်ႈၸႂ်ႉၶူဝ်းတိုဝ်း ဢၼ်ပိူၼ်ႈဢဝ်မႃးလေႃးၵၼ်ဝႃႈ ႁွင်ႉဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၵႂၢမ်းထႆးၶဝ်တေႁွင်ႉဝႃႈ သုၼ်ႇပရၵွပ်ႇမၼ်း ႁဵတ်းၼႆဢေႃႈ။ ၼွၵ်ႈလိူဝ်သေၼႆႉၵေႃႈ ယင်းဢဝ်ၼမ်ႉမၼ်းလိပ်းဝႃႈ လူတ်ႉယူၼ်းဝႃႈ သင်ဝႃႈၸိူဝ်းၼႆႉ ဢၼ်ဢဝ်ၶဝ်ႈမႃး ႁဵတ်းၸိူင်ႉၼႆၵေႃႈမီး။ မၼ်းတေမီးၵုၼ်ႇၵႃႉတၢင်းၶၢႆ တီႈသူင်ႇဢွၵ်ႇယဝ်ႉၵေႃႈ ဢဝ်ၶဝ်ႈမႃးၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်တီႈဢဝ်ၶဝ်ႈမႃးတႄႉၵေႃႈ တေမီးၼမ်ႉမၼ်းလိပ်းဝႃႈ ၵႃးဝႃႈ ၸိူဝ်းၼႆႉ ႁဵတ်းၼႆၶႃႈ။ မိူင်းလူင်တႄႉၵေႃႈ ပဵၼ်မိူင်းၵွၵ်ႇၵုင်းထဵပ်ႈၶႃႈ။ ၽႃႇသႃႇၵေႃႈ ပဵၼ်ၽႃႇသႃႇထႆး ၸိူင်ႉၼႆဢေႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ တေပဵၼ်ၵူၼ်းထႆး ၵမ်ႈပႃႈၼမ်ယဝ်ႉၼႆၶႃႈ။ ဢၼ်ၼပ်ႉယမ်ၼပ်ႉထိုဝ်တႄႉၵေႃႈ တေမီးသႃႇသၼႃႇပုတ်ႉထၼႆႉ ပဵၼ်လၵ်းၶႃႈ 95% ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ် တၢင်းႁူႉတၢင်းႁၼ် ပွတ်းတွၼ်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈမိူင်း ၼႂ်းဢႃႇသီႇယၼ်ႇ 10 မိူင်းၼႆၶႃႈ။ ၼႂ်းတွၼ်ႈၼႆႉ သင်ဝႃႈပီႈၼွင်ႉၶႃႈ ၽူႈႁူႉႁဝ်းၶႃႈၼေႃႈ ၶႂ်ႈပၼ်တၢင်းႁၼ်ထိုင်ႁႃႉ ၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈၼႃႇ ၶႃႈ။ ယဝ်ႉၵေႃႈ ၶႂ်ႈယွၼ်းပွင်ႇလႅင်းၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈမႃးလဵပ်ႈႁဵၼ်း ၵဵဝ်ႇၵပ်းလွင်ႈဢႃႇသီႇယၼ်ႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢလူဝ်း ႁဝ်းၶႂ်ႈၵႂႃႇဢႅဝ်ႇ ၶႂ်ႈၵႂႃႇလဵပ်ႈႁဵၼ်းတူၺ်းၼႆ ပီႈၼွင်ႉၶႃႈၵႂႃႇလႆႈၶႃႈၼႃႇ။ သင်ဝႃႈပီႈၼွင်ႉၶႃႈမီးပပ်ႉၶၢမ်ႈမိူင်းသီလႅင်ၼၼ်ႉၼႃႇ ပီႈၼွင်ႉၶႃႈၵႂႃႇလႆႈလူၺ်ႈတီႈဢမ်ႇလူဝ်ႇလႆႈယွၼ်းဝီႇသႃႇ ဢမ်ႇလူဝ်ႇလႆႈသုၵ်ႉသၵ်ႉသင်ၶႃႈၼႃႇ။ ၵႂႃႇငၢႆႈငၢႆႈၵူၺ်းၼႆၼေႃႈ။ မိူၼ်ၼင်ႇပီႈၼွင်ႉၶႃႈတေၵႂႃႇဢႅဝ်ႇသိင်ႇၵပူဝ်ႇၼႆၵေႃႈ မီးပပ်ႉၶၢမ်ႈမိူင်းသီလႅင်ၼၼ်ႉၵေႃႈ ၵႂႃႇလႆႈယဝ်ႉၶႃႈၼေႃႈ။ ပိူၼ်ႈလႅပ်ႈတေပၼ်ၶဝ်ႈပၼ်ၶၢဝ်းယၢမ်းယူႇ မွၵ်ႈ 30 ဝၼ်း ၸိူင်ႉၼႆၶႃႈၼႆၼႃႇ။ မိူင်းၼိုင်ႈလႄႈမိူင်းၼိုင်ႈၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ။ တီႈမိူင်းထႆးသမ်ႉ မိူဝ်ႈလဵဝ်ၼႆႉ လႅပ်ႈပၼ်ယူႇ 14 ဝၼ်းၶႃႈ။ ဢၼ်ၶဝ်ႁွင်ႉဝႃႈ ၾရီးဝီႇသႃႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈဝၼ်းလိုဝ်ႈဝၼ်းယင်ႉ ၶႂ်ႈဢွၼ်ၵၼ်ၵႂႃႇလႄႇၵႂႃႇဢႅဝ်ႇၼႆၵေႃႈ ၵႂႃႇလႆႈၶႃႈၼႃႇ။ သိင်ႇၵပူဝ်ႇ မႃႇလေးသျႃး ၵမ်ႇပူးၶျႃး လၢဝ်း ဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ငိၼ်းဝႃႈမီးမႃႇလေးသျႃးမိူင်းလဵဝ်ၼႆၶႃႈၼႃႇ တီႈဢၼ်တေလႆႈယွၼ်းဝီႇသႃႇၼႆၶႃႈ။ ဢေႃႈၶႃႈ ၼႆႉၵေႃႈ သိုပ်ႇမွၵ်ႇလၢတ်ႈတေႃႇတေႃႇၵၼ်ၵႂႃႇၼႆၶႃႈၼေႃႈ။ ႁႄႈလႄႈ မိူင်းၸိူဝ်းၼႆႉ ပေႃးဝႃႈပီႈၼွင်ႉၶႃႈၵႂႃႇၼႆၵေႃႈ မၼ်းၵေႃႈဢမ်ႇပေႃးယၢပ်ႇၽိုတ်ႇၵႃႈႁိုဝ် ၸႂ်ႉၽႃႇသႃႇဢင်းၵိတ်ႉ ၼႂ်းတွၼ်ႈၶွင်ၵၢၼ်တိတ်းတေႃႇၵပ်းသိုပ်ႇၵေႃႈ လႆႈယူႇ ဝႃႈႁဵတ်းၸိူင်ႉၼႆၶႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ မီးၵႂၢမ်းထၢမ်ၼႆၸိူင်ႉၼႆၵေႃႈ တွင်ႈထၢမ်မႃးလႆႈၶႃႈၼႃႇ။ ၵမ်းၼႆႉသမ်ႉၼႆၶႃႈ တေဢွၼ်ဢဝ်ပီႈၼွင်ႉၶႃႈမႃးတူၺ်းၶႃႈၼေႃႈ လွင်ႈၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ပၢႆးမၢၵ်ႈမီး ဝႃႈသင်ဝႃႈၸိူင်ႉၼႆ ဢၼ်ၶဝ်ႁွင်ႉဝႃႈ GDP ၼႆၼၼ်ႉၶႃႈၼႃႇ။ ဢၼ်ၼႆႉပဵၼ်ၼႂ်းပီ 2024 ၼႆၶႃႈၼႃႇ။ ပေႃးဝႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ ဝႅတ်ႉၼၢမ်းၵေႃႈ ၶိုၼ်ႈႁႅင်းတႄႉတႄႉၶႃႈၼေႃႈ 0.4 ၶႃႈ။ ယဝ်ႉၵေႃႈ ၾီႇလိပ်ႉပိၼ်းၼႆႉသမ်ႉပဵၼ် 0.0၊ ၵမ်ႇပူးၶျႃးၵေႃႈ 0.0 ၶႃႈၼေႃႈ၊ မႃႇလေးသျႃးၼႆႉ 5.0၊ ဢိၼ်ႇတူဝ်ႇၼီးသျႃး 5.0၊ လၢဝ်း 4.5၊ သိင်ႇၵပူဝ်ႇ 4.0၊ ထႆး 2.5၊ မျၢၼ်ႇမႃႇ 2.3 ၼႆၶႃႈဢေႃႈ။ ဢၼ်ၼႆႉပဵၼ်တွၼ်ႈတႃႇပီ 2024 ၶႃႈၼႃႇ။ ဢၼ်ၼႆႉတႄႉၵေႃႈ ၼႂ်း 1 ပီ 1 ပီၼႆႉ ပိူၼ်ႈၵေႃႈတေဢပ်ႉတဵတ်ႉမႃး ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းဢိတ်းၼိုင်ႈ သၢဝ် ၼၢင်းယိင်းမိူင်းလႂ် ႁၢင်ႈလီလိူဝ်သေပိူၼ်ႈသုတ်း တီႈၼႂ်းဢႃႇသီႇယၼ်ႇၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇပီၼႆႉၵမ်းလဵဝ်ၶႃႈၼႃႇ ပီ 2025 ၼႆၶႃႈ။ ဢၼ်ႁၢင်ႈလီလိူဝ်သေပိူၼ်ႈသုတ်း တီႈၼႂ်းဢႃႇသီႇယၼ်ႇၼႆႉ ပဵၼ်ဝႅတ်ႉၼၢမ်းၶႃႈ။ ဝႅတ်ႉၼၢမ်းၼႆႉ လႆႈမၢႆထီႉၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၾိင်ႈယူႇၾိင်ႈၵိၼ် ၶွင်ပီႈၼွင်ႉဝႅတ်ႉၼၢမ်းၶဝ်ၼႆႉ ၸိူင်ႉၼင်ႇႁဝ်းၶႃႈၵေႃႈႁူႉၵၼ်ၶႃႈၼေႃႈ။ ပီႈၼွင်ႉၶႃႈ ၸိူဝ်းဢၼ်ၵႆႉၵႂႃႇၸိမ်းတူၺ်း တၢင်းၵိၼ်ဝႅတ်ႉၼၢမ်းၼႆႉၵေႃႈ တေႁူႉၶႃႈၼေႃႈ။ ၽၵ်းၼမ်ၼႃႇၶႃႈၼႃႇ ပိူၼ်ႈၵိၼ်ၽၵ်းၼမ်ၼႃႇၼႆၶႃႈ။ မိူၼ်ၸိူင်ႉၼင်ႇ ႁဝ်းၵႂႃႇၵိၼ်ၶဝ်ႈသွႆးဝႅတ်ႉၼၢမ်းၼႆၼႆႉ ၶဝ်ၼႆႉၵေႃႈ တေထႅမ်ပၼ်ၽၵ်းၼႆႉၼမ်ၼႃႇၶႃႈ ၵူႈၵေႃႉ။ ယဝ်ႉၵေႃႈ ၸေးၸေးၵမ်းလဵဝ် ႁႄႈလႄႈ ဢၼ်လႆႈလဵပ်ႈႁဵၼ်းႁူႉဢၼ်ၼိုင်ႈသမ်ႉၼႆ မၢၵ်ႇၽိတ်ႉၼႆႉၶႃႈၼႃႇ ပိူၼ်ႈၸႂ်ႈဝႃႈ ဢဝ်မၢၵ်ႇၽိတ်ႉၽွင်မႃးတမ်းၶႃႈၵူၺ်း။ မၼ်းမၢင်တီႈၵေႃႈမီးယူႇၵူၺ်းၶႃႈဝႃႈ ပိူၼ်ႈပၼ်မၢၵ်ႇၽိတ်ႉလိပ်းပႃး ၶဝ်ႈသွႆးၼႆႉၼႃႇ ၶဝ်ၵေႃႈဢဝ်မၢၵ်ႇၽိတ်ႉလိပ်းမႃးသွႆး သွႆး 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 ၵေႃႈသႂ်ႇဝၢၼ်မႃးပၼ်ပႃးၼႆ။ ပေႃးဝႃႈႁဝ်းၶႃႈၵိၼ်မၢၵ်ႇၽိတ်ႉ တီႈမၼ်းပဵၼ်မၢၵ်ႇၽိတ်ႉလိပ်းၼႆႉ မၼ်းမီးၽွၼ်းလီၼႃႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ထီႉသွင်ၵေႃႈပဵၼ်သၢဝ်ၾီႇလိပ်ႉပိၼ်းၼႆၶႃႈ၊ ထီႉသၢမ်ပဵၼ်မႃႇလေးသျႃး၊ ထီႉသီႇပဵၼ်သိင်ႇၵပူဝ်ႇၶႃႈ၊ ထီႉႁႃႈၼႆၵေႃႈပဵၼ်ထႆးၶႃႈၼေႃႈ၊ ထီႉႁူၵ်းပဵၼ်ဢိၼ်ႇတူဝ်ႇၼီးသျႃးၶႃႈ၊ ထီႉၸဵတ်းၵေႃႈပဵၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼႃႇ၊ ထီႉပႅတ်ႇၵေႃႈပဵၼ်လၢဝ်း ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈၼႆႉၵေႃႈ မႃးလဵပ်ႈႁဵၼ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဢႃႇသီႇယၼ်ႇၼႆၶႃႈၼႃႇ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ႁၼ်ထိုင်ဝႃႈမီးၽွၼ်းလီဝႃႈ သင်ဝႃႈၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼႃႇ။ ဢေႃႈ ယွၼ်းလၢတ်ႈဢိတ်းၼိုင်ႈၶႃႈ ၶေႃႈမုၼ်းတီႈၶႃႈဢဝ်မႃးလၢတ်ႈၼႆႉၶႃႈၼႃႇ မၼ်းတေမီးယူႇလၢႆလၢႆတွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၼၼ်ႉၼႆၶႃႈၼႃႇ ၶႃႈၼႆႉၵေႃႈ လႆႈပိုင်ႈဢိင်မႃး ၶေႃႈမုၼ်းတီႈ ၵဵဝ်ႇၵပ်းလူၺ်ႈလွင်ႈဢႃႇသီႇယၼ်ႇၶႃႈၼေႃႈ sanook.com မႃးၼီႈၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶေႃႈမုၼ်းထႅင်ႈဢၼ်ၼိုင်ႈၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈ ဢၼ်ပဵၼ် GDP ၼၼ်ႉသမ်ႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဢၼ်ပဵၼ် M ၼႆၶႃႈၼေႃႈ။ M ၸိုဝ်ႈမၼ်းၼႆႉတႄႉၵေႃႈ Market Tree Online ၼႆၶႃႈ တၢင်ႇဝႆႉၼႆၶႃႈ။ ပေႃးယဝ်ႉၵေႃႈ ထႅင်ႈဢၼ်ဝႃႈသၢဝ်လၢဝ်းၼၼ်ႉသမ်ႉ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉဢၼ်မီးၸိုဝ်ႈဝႃႈ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈ ဢၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ပိူၼ်ႈၼႆႉၵေႃႈ လႆႈတႅမ်ႈတၢင်ႇဝႆႉ ဢေႃႈ ပဵၼ်ၶၢဝ်ႇၶျွင်ႈ 8 ၼႆၶႃႈၼေႃႈ ၵဵပ်းႁွမ်တွမ်တႅမ်ႈဝႆႉၼႆၶႃႈ။ ဢၼ်ၼႆႉပဵၼ်သၢဝ်လၢဝ်း တွၼ်ႈတႃႇပီ 2024 ၼႆၶႃႈၼေႃႈ ယွၼ်းၼွမ်းၶႃႈ။ ၵွပ်ႈပိူဝ်ႈဝႃႈ 2025 ၼႆႉၵေႃႈ မိူဝ်ႈလဵဝ်မၼ်းပႆႇသဵင်ႈပီတိူဝ်ႉၶႃႈၼေႃႈ တိုၵ်ႉယူႇၼႂ်းလိူၼ်ထီႉ 6 ၵူၺ်းၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။